ၵိၼ်ၼႂ်းသွင်ၵေႃႈလႆႈဢႃႈ။ ၵႄႈသၢမ်ၶေႃႈမႃး မၼ်းလႆႈမႃး ၵူၺ်းလႄႈ သုၽၢတ်ႈဢိူဝ်ႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးထွမ်ႇၵႂၢမ်းၸွမ်းၵၼ်ၶႃႈၼေႃႈ။ မေႃႁၵ်ႉၶိူဝ်း မႂ်ႇသုင်ၶႃႈ။ ယွၼ်းႁႅင်းၸႂ်ဢိတ်းၶႃႈ၊ ယွၼ်းႁႅင်းၸႂ်မႃးတီႈမႄႈၸၢတ်ႈမႄႈသႅင်ႁဝ်းဢိတ်းၶႃႈ။ ဢၼ်ၼႆႉ မေႃၵႂၢမ်းၸၢႆးထုၼ်းၼႆၶႃႈ၊ ၸၢႆးထုၼ်း။ မေႃပီႈသိူဝ်လၢႆးၼႆႉၵေႃႈ မေႃၵႂၢမ်းၵေႃႈၶႃႈၼႆႉ မေႃၵႂၢမ်းပေႃႇမႃးၶႃႈ။ ပီႈၼွင်ႉၶဝ် ပိူၼ်ႈထွမ်ႇပႆငိၼ်းၶႃႈၼေႃႈ။ ၼႆႉ ၵူၼ်းမႃးထွမ်ႇၵႂၢမ်းၼမ်ၼႃႇၶႃႈ။ မိူဝ်ႈၼႆႉ တဵမ်ႁိူၼ်းၼေႃႈ၊ ၵူၼ်းမႃးထွမ်ႇၵႂၢမ်း တဵမ်ႁိူၼ်းၼေႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢိူဝ်ႈ ၸႂ်ႈဢႃႈ၊ မေႃၵႂၢမ်းပီႈၼွင်ႉမိူင်းယေႃၶဝ်ၵေႃႈမႃးၼႆႉ။ ဢၼ်ၼႆႉ မေႃသေႇတူဝ်ယေႃးၶႃႈ ပီႈၸၢႆးပၢၼ်းလူႇၼႆႉၶႃႈၼေႃႈ။ ယိၼ်းၸူမ်းၶႃႈ တီႈပၼ်ႁႅင်းမႃးၶႃႈၼေႃႈ။ ဢလူဝ်း သဵင်တူဝ်ယေႃးဢွၼ်ႇၼႃႇ ဝႃႈႁႂ်ႈတဵမ်ယိၼ်းလႆႈဢဝ်ၵၼ်တႄႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပႂ်ႉထွမ်ႇယူႇၶႃႈ ပီႈမေႃလူင်ႁဝ်းၶႃႈ ၵူႈၵေႃႉၶႃႈ။ ဢေႃႈ ယိၼ်းလီယိၼ်းၸူမ်းၶႃႈ။ မေႃႁၵ်ႉၶိူဝ်း ပႂ်ႉထွမ်ႇယူႇၼေႃႈ၊ ယိၼ်းလီယိၼ်းၸူမ်းၶႃႈၼႃႈ။ ပီႈမေႃလူင်တႄႉ ဢမ်ႇၸႂ်ႈ ၵိူတ်ႇႁိုင်လႄႈ ပိူၼ်ႈႁွင်ႉပီႈမေႃလူင်ၵေႃႈယဝ်ႉၼေႃႈ။ ၸူမ်းၶႃႈ တီႈပၼ်ႁႅင်း၊ ႁဝ်းၼင်ႇၵၼ်ၵေႃႈ တွင်ႈပၼ်ႁႅင်းၵၼ်ၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၵႃႈႁိုဝ်ၼႆႉ။ ႁႃႉ ယိၼ်းၸူမ်းၼမ်ၼမ်ၶႃႈ တီႈပၼ်ႁႅင်းၵၼ်ၶႃႈၼေႃႈ။ မၼ်းပၢႆယဝ်ႉၼႃႇ။ ႁႃႉ ပၢႆ 100 ပၢႆ 100 ပၢႆ။ 40 ပၢႆ။ 40 ပၢႆၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢဝ်လႄႈ ပီႈမေႃ ဢဝ်လႄႈ ဢဝ်လႄႈ။ မေႃ ပီႈၼွင်ႉပႂ်ႉထွမ်ႇမႃးၼႆႉ ၼႆႉ ပီႈမေႃ ပီႈၼွင်ႉပႂ်ႉထွမ်ႇၼႆႉ 48 ၵေႃႉၼႃႇ 48 ၵေႃႉၼႃႇ။ ၵေႃႉၼိုင်ႈ သီႇၶႅၼ်ပွတ်းၼႆလူး ဢိူဝ်ႈ ၼႆႉလူး ဝႃႈမႃးၼႆႉၼႃႇ။ ၵူၼ်းထွမ်ႇမႃးတဵမ်ႁိူၼ်းၶႃႈ ၼႆႉ ၼွင်ႉသိူဝ်လၢႆးၼႆႉၵေႃႈ မေႃပေႃႇမႂ်ႇၶႃႈၼႃႇ ပေႃႇမႂ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပွၵ်ႈသၵ်းဢႃႈ ၼၼ်ႉလႄႈ မႂ်ႇသုင်ၶႃႈ ယႂ်ႇၼႃႇလူး။ ၵမ်းၼွင်ႉတေႁွင်ႉ ၼွင်ႉတေႁွင်ႉတၢင်းၼႆႉဢဝ်ဝႃႈ မႂ်ႇသုင်ၶႃႈ ႁွင်ႉမႃးၵေႃႈလီလူး ႁဝ်းတေထွမ်ႇ။ ပွႆးသၢင်ႇလွင်းမိူဝ်ႈလႂ်ၼေႃႈ တေၺႃးၵၼ်ၼေႃႈ။ ၵူၼ်းသေတူဝ်ယေႃး ယုမ်ႉယမ်ၼႃႇ။ လၢႆၵူၼ်းလႆႈသူပ်းလႄႈဝႃႈၼၼ်ၼႃႇ၊ လၢႆၵူၼ်းလႆႈသူပ်းယႃႈ လၢႆၵူၼ်း လၢႆၵူၼ်း။ ၵူၼ်းၽုၼ်ၵေႃႈမႃး ၵေႃႈတူၵ်းၸႂ်ဢဝ်။ ၸိူင်ႉၼႆၵေႃႈႁဵတ်း တူၵ်းၸႂ်တႄႉဝႃႈ။ ဢူဝ်း ဢူဝ်း။ ၵူၼ်းလႅဝ်းႁွႆႈၽႃဝႆႉၸိူဝ်း ၵူၼ်းမိူင်းႁဝ်းၼႆႉ ၺႃးၵိၼ်ပီးလႆႈ ဢႃးလူဝ်း ၸင်ႇဝႃႈ မႃးယဝ်ႉ ပိူၼ်ႈလႄႈ ဝႃႈ မွၵ်ႇၵႂၢမ်းပီႈၸၢႆးသၢင်ႇလူႇႁဝ်းၶႃႈၼေႃႈ။ မႃးယၢင်ႈၵေႃႈ မဝ်ၵေႃႈလႆႈယဝ်ႉဢႃႈ၊ မဝ်ပႆၵေႃႈလႆႈ၊ မၼ်းႁၢင်ႈလီ ပၢႆပုတ်း လႄႈ လႄႈ သၢင်ႈမၢၵ်ႇပီႈလႃႉၼေႃႈ။ ၼႆႉၵေႃႈ လူဝ်ႇၵူၼ်းထွမ်ႇၼၼ်ႉ ၼၼ်ႉ ၼၼ်ႉ ပီႈၼွင်ႉဢွၼ်ၵၼ်မႃးထွမ်ႇၵႂၢမ်းဢႃႈၶႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵေႃႈႁွင်ႉၵႂၢမ်းၸၢႆးထုၼ်းၼႆႉၼေႃႈ။ ၵူၼ်းတီႈၶဝ်ၼႆႉ မီးၸေးတဵဝ်းၶႃႈ ၵူၼ်းၶူၼ် လႆႈမီးလႃႈ။ ၶိုၼ်းတီႈၶဝ်ၼႆႉ မီးၸေးတဵဝ်းၶႃႈယဝ်ႉ လိူဝ်ၵူၼ်းၶူၼ်ၵေႃႈမီးလႄႈ။ ပဵၼ်ဢတိၵ်ႈႁူၺ်ၵေႃႈ ဢမ်ႇႁူႉၼေႃႈ၊ တွၼ်ႈႁဵတ်းႁႂ်ႈပွၵ်ႈၼႆႉ ယၢင်ႇႁဵတ်းမႃးၸိူင်ႉၼၼ် ဢမ်ႇႁူႉၼႃႇ။ ပဵၼ်ဢတိၵ်ႈႁူၺ်ယဝ်ႉ သႂ်ႇႁူၺ်လႃႈၼႃႇ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ။ ၵွပ်ႈပိူဝ်ႈလွင်ႈၵႃႈၶေႃႈၵႂၢမ်းၶႃႈ တီႈဢမ်ႇတၢပ်ႈၼႃႇၼေႃႈ ၶႃႈၵေႃႈ သိုပ်ႇထၢမ်ၵၼ် တေႁဵတ်းဢမ်ႇလႆႈ ၸွင်ႇၶႂ်ႈဝႃႈ ၶိုၼ်းၽေး ပႃးၶႂ်ႈတႅၼ်း တၵ်းၵႂႃႇလၢတ်ႈ ၸူးၵေႃႉတၢင်းသဵင်ႈၼၼ်ႉၼေႃႈ ၵဵဝ်ႇၵၢင်ဢႃႈပၢင်။ လႆႈဝႃႈ လွႆးလွႆး ယႃႇပေၼႅတ်ႈ ယႃႇပေၼႅတ်ႈ မၢၵ်ႇလွႆးလွႆးလူး။ ၸွမ်းၵၼ်တီႈၼႆႈယဝ်ႉ တႆးၶႃႈ တေသမ်ႉယွၼ်းပိုတ်ႇၵႂၢင်ႈ ၶေႃသူပ်းလႄႈ ၵႂၢမ်းပီႈႁဝ်းလၢတ်ႈလူင်း ၶေႃလၢတ်ႈတႅၼ်း ၶႂ်ႈၸူးလူၼေႃႈ မိူဝ်ႈလဵဝ်ၼႆႉ တႆးၶႃႈ တေသမ်ႉပူၼ်ႉၶႅပ်းဝၢင်း ၵေႃႈ ထွႆထဵင်ၵႂၢမ်း ၶႃႈယဝ်ႉသဵင်ၵႂၢမ်း။ ၼႆၵႂႃႇ လွႆးလွႆးၶႃႈ လွႆးလွႆးၶႃႈ။ ဢလူဝ်း ပီႈၼွင်ႉပၼ်ႁႅင်းၼႃႇၼႆႉ လွႆးလွႆးၶႃႈ။ ဢဝ်လွႆးလွႆး ဢဝ်တူဝ်ယၢဝ်းယၢဝ်းၼႆၶႃႈဢေႃႈ။ ယဝ်ႉဝႃႈၼႆ ၸူဝ်ႈၼေႃႈ ဝၼ်းၼၼ်ႉတႄႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ႁႂ်ႈမိူၼ်ၼင်ႇ သူပ်းၼင်ႇၵႂၢမ်းပီႈသေၵမ်းၶႃႈ။ ၼႄႈၼွၼ်းၼွင်ႉဢိူၺ် ၼႄႈၼွၼ်း။ သူပ်းယမ်ၵႂၢမ်းၵႃႈ။ မႃးယိပ်းထူဝ်းရသပ်းၼႃႈလူး။ ႁဵတ်း ပႆႇႁဵတ်းၼေႃႈ ၵမ်းၼႆႉတႄႉ ၵူၼ်းသီႇၼေႃႈ လူဝ်ႇႁဵတ်း။ မႂ်ႇသုင်ၶႃႈ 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 ၵူႈၵေႃႉၶႃႈၼေႃႈ။ ဢၼ်ၼႆႉႁၢမ်ႈ မေႃသေတူဝ်ယေႃး ပီႈၸၢႆးသၢင်ႇယူႇႁဝ်းၶႃႈ ၼႆၶႃႈၼေႃႈ။ မိူင်းယၢင်းၶႃႈ မိူင်းယၢင်းၶႃႈ မိူင်းယၢင်းလႃႈသဵဝ်ႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းတီႈပၼ်ႁႅင်းၶႃႈၼေႃႈ။ လီထွမ်ႇတႄႉၶႃႈဝႃႈ။ ဢေႃႈၶႃႈ လီထွမ်ႇတႄႉၶႃႈ။ ယိၼ်းၸူမ်းၶႃႈ ပီႈၶမ်းသႂ် ပီႈၶမ်းသႂ် ယိၼ်းၸူမ်းၶႃႈ။ ယုၵ်ႉၼိဝ်ႉပၼ်ၼိတ်ႉ ပၼ်ၸူမ်းၶႃႈ ၸူမ်းၼမ်ၼမ်ၶႃႈ။ ၸၢႆးသၢင်ႇလူႇႁဝ်းၶႃႈ မိူင်းယၢင်းၼႆႉၶႃႈဝႃႈၼေႃႈ။ မေႃသေႇတေႃႇယေႃးႁဝ်းၶႃႈ ပီႈၸၢႆးသၢင်ႇလူႇ မိူင်းယၢင်းၼႆႉၶႃႈ။ မိူင်းယၢင်းၼႆႉ ပဵၼ်မိူင်းတႆးပွတ်းႁွင်ႇၶႃႈၼေႃႈ။ မိူင်းယၢင်းၼႆႉ ယူႇၼႂ်းၸႄႈတွၼ်ႈလၢႆးသဵဝ်ႈၼႆႉၶႃႈၼေႃႈ။ မိူင်းယေႃ မိူင်းယၢင်းၼႆႉၶႃႈ။ သဵင်ဢွၼ်လွင်ႈၽူင်းၼႆႉၼႃႇ ၶႅမ်ႉၼႆ။ မႂ်ႇသုင်ၶႃႈ ပီႈၶဝ်ၵူႈၵေႃႉၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢဝ်လွႆးလွႆးၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းတီႈယုၵ်ႉၼိဝ်ႉပၼ် ယိၼ်းၸူမ်းတီႈပၼ်ႁႅင်းၼေႃႈ။ မႂ်ႇသုင်ယၢမ်းၵၢင်ၶမ်ႈၶႃႈ။ ႁဝ်းထွမ်ႇယူႇတၢင်းလႃႈသဵဝ်ႈၼႆႉ သေပၼ်ႁႅင်းယူႇၶႃႈ ပီႈၽူဝ်ဢွင်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၸၢႆးယွတ်ႈသႂ်ႁၵ်ႉၶိူဝ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၽုၵ်ႈၼႆႉ ဝၼ်းထီႉ 15 3 လိူၼ် 2020 ၼႆၶႃႈၼေႃႈ။ ႁဝ်းၶႃႈ မုၵ်ႉသုမ်း သႅင်ႁႅင်းၵၼ် ၽွမ်ႉႁူမ်ႈၼႆၶႃႈၼေႃႈ။ တေလႆႈၶိုၼ်ႈၵႂႃႇ ပျေႃႇမူၼ်ႈတူၼ်ႈၸႂ်ပၼ် ပွႆးသၢင်ႇလွင်းလွႆတႆးလႅင်းၼႆၶႃႈ။ တေလႆႈၵႂႃႇပျေႃႇမူၼ်ႈတူၼ်ႈၸႂ်ပၼ် ပွႆးသၢင်ႇလွင်းလွႆတႆးလႅင်းၼႆၶႃႈၼေႃႈ။ တေလႆႈဢွၼ်ၵၼ်ၶိုၼ်ႈၵႂႃႇမိူဝ်ႈၽုၵ်ႈၼႆႉၼႃႇ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် တႆးၵေႃႉတႆးသေႇ ၼႂ်းၾဵတ်ႉပုၵ်ႉ တင်းဝူတ်ႉတင်းသဵင်ႈၼေႃႈ တိတ်းတၢမ်း ၸွမ်းတူၺ်းႁဝ်းၶႃႈ ၸွမ်းပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်းၼႆၶႃႈၼေႃႈ။ ပွႆးသၢင်ႇလွင်းလွႆတႆးလႅင်း မီးသၢင်ႇလွင်းယူႇ တီႈလႆႈၶၢဝ်ႇမႃးတႄႉ ဝႃႈမီးယူႇ 69 ပႃးၼႆၼေႃႈ။ ဢမ်ႇႁူႉဝႃႈ လိူဝ်ယွမ်းၸိူင်ႉႁိုဝ်ၵေႃႈ ဢမ်ႇပႆႇႁူႉတႅတ်ႈၼႅတ်ႈၼႃႇ။ လႆႈငိၼ်းၶၢဝ်ႇမႃးဝႃႈၸိူင်ႉၼၼ်ၼႆၶႃႈၼေႃႈ။ ၼၼ်ႉ မႄႈၸဝ်ႈႁိူၼ်း တၼ်းႁဵတ်းၶဝ်ႈႁဵတ်းၽၵ်းလဵင်ႉၸၢတ်ႈတႆးဝႃႈ မိူဝ်ႈၼႆႉၵိၼ်မႃးမႃႉဢဝ်ၼႆႉ မိူဝ်ႈၼႆႉ။ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ပၼ်ႁႅင်းၸႂ်ယူႇၶႃႈ လီထွမ်ႇတူၺ်းယဝ်ႉၶႃႈ လီထွမ်ႇတူၺ်းယဝ်ႉၶႃႈ။ ပေႃးၶႂ်ႈပဵၼ်သၢဝ်ထႅင်ႈၵမ်းၼိုင်ႈၶႃႈယဝ်ႉ။ ဢႃႈတူဝ်ႈ ၶႂ်ႈပဵၼ်သၢဝ်ထႅင်ႈၵမ်းၵေႃႈလႆႈဢေႃႈၶႃႈ၊ ပေႃးဢမ်ႇပဵၼ်သၢဝ်ၼုမ်ႇၵေႃႈ ပဵၼ်သၢဝ်ထဝ်ႈၵေႃႈလႆႈဢေႃႈ။ ဢေႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ ပီႈၸၢႆးသၢင်ႇလူႇဢေႃႈၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ၊ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ။